မႂ်ႇသုင်ၶႃႈ မႂ်ႇသုင်ပီႈပီႈၼွင်ႉၼွင်ႉ ၽူႈပၼ်ႁႅင်းၶၢဝ်ႇသၢႆမွၵ်ႇႁွမ်ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈပဵၼ်ဝၼ်းထီႉ 11 လိူၼ်ထူၼ်ႈ 3 ပီ 2025။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈတွၼ်ႈၼႆႉ တေဢွၼ်ဢဝ်ပီႈပီႈၼွင်ႉၼွင်ႉႁဝ်းၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်းလၢၵ်ႇလၢၵ်ႇလၢႆးလၢႆးၼႆႉၶႃႈ။ ၵူၺ်းၵႃႈဝႃႈ ပဵၼ်လွင်ႈတႄႉၼႆႉၶႃႈဢေႃႈ။ ၼႆႉၵေႃႈ လုမ်းတႅပ်းတတ်းတြႃး ပၼ်တူတ်ႈတၢမ်ႇတၢႆ ၼၢင်းယိင်းသၢဝ်ၵေႃႉၼိုင်ႈ ဢႃႇယု 22 ပီ ၼႂ်းတူတ်ႈတၢမ်ႇတၢင်းၽိတ်း ႁဵတ်းတီႈဢူၺ်းၵေႃႉ ဢၼ်ၶဝ်ၶၢတ်ႈႁွင်ႈယူႇၸွမ်းၵၼ်ၼၼ်ႉ ၼင်ႇမိူၵ်ႈလိူင်ႇႁၢဝ်ႈႁႅင်းလႄႈ ထိုင်တီႈဢူၺ်းၵေႃႉ ပေႃးသဵင်ႈသၢႆၸႂ်ၵႂႃႇ ဝႃႈၼင်ႇၼႆ။ ၼၢင်းယိင်းၵေႃႉၼႆႉတႄႉၵေႃႈ မီးၸိုဝ်ႈဝႃႈ ၼၢင်းသၢဝ်တႆး ၵိူတ်ႇမိူဝ်ႈပီ 2002 ၼႆၶႃႈဢေႃႈ။ ပဵၼ်ၵူၼ်းတီႈမိူင်းယွၼ်ႇၸဵင်း ၸိုင်ႈမိူင်းၶႄႇၶႃႈ။ မၼ်းၼၢင်းၼႆႉၵေႃႈ ၶၢတ်ႈႁွင်ႈသေ ယူႇႁူမ်ႈၸွမ်းဢူၺ်းၵေႃႉသၢမ်ၵေႃႉ။ ၼႂ်းၶဝ်သၢမ်ၵေႃႉၼၼ်ႉ တေမီး ၼၢင်းသၢဝ်လီ ၼၢင်းသၢဝ်လဵဝ် လႄႈ ၼၢင်းသၢဝ်ႁွင်ၼႆၶႃႈ။ ၶဝ်ၶၢတ်ႈႁွင်ႈႁေ ယူႇၸွမ်းၵၼ် တီႈႁွင်ႈၶၢတ်ႈဢၽၢတ်ႉမႅၼ်ႉတီႈၼိုင်ႈ တီႈဝဵင်းၶျၢင်းသျႃးၼႆၶႃႈဢေႃႈ။ လွင်ႈတၢင်းပိူင်ပဵၼ်မၼ်းၼႆႉတႄႉၵေႃႈ ၼၢင်းသၢဝ်တႆး လႄႈတင်းဢူၺ်းၵေႃႉထႅင်ႈသွင်ၵေႃႉ လႆႈႁူမ်ႈၵၼ်ၶီႇၼဵၵ်းတဵၵ်းတဵင်ပေႉၵိၼ် ၼၢင်းသၢဝ်ႁွင် ပဵၼ်ၶၢဝ်းတၢင်းႁိုင်မွၵ်ႈ 1 လိူၼ်ၼႆၶႃႈ။ လွၵ်းလၢႆးတီႈဢၼ်ၶဝ်ၸႂ်ႉၶီႇၼဵၵ်းတဵၵ်းတဵင်ၼၼ်ႉတႄႉၵေႃႈ မိူၼ်ၸိူင်ႉၼင်ႇဝႃႈ ဢဝ်ပွတ်းလဵၵ်းမႃးထုပ်ႉမႃးတွႆႇ ဢဝ်ၼမ်ႉႁွၼ်ႉၼႆႉႁူတ်းၸွမ်းတူဝ်ၸွမ်းၶိင်း ဢဝ်ၼမ်ႉမၼ်းမႆႈႁွၼ်ႉၼႆႉ လုၵ်ႈမိုဝ်းလႄႈ လုၵ်ႈတိၼ် လိူဝ်ၼၼ်ႉၼႆၵေႃႈ ဢဝ်သၢႆၾႆးၼႆႉၶႃႈၼေႃႈ မႃး တေလႆႈဝႃႈၸိူင်ႉႁိုဝ် မႃးႁတ်းတီႈၶေႃးၼႆၶႃႈဢေႃႈ လႄႈ ပွႆႇႁႂ်ႈမၼ်းၼၢင်းၼႆႉ လႆႈၵတ်းၼႆၶႃႈ။ ၾိင်ႈၾႃႉမၢင်တီႈၼႆႉ မၼ်းၵတ်းႁႅင်းၼမ်တၢၼ်ႇၶႃႈၼေႃႈ လႄႈ ပွႆႇႁႂ်ႈမၼ်းဢိုပ်းဢိုပ်းယၢၵ်ႈယၢၵ်ႈ ဢမ်ႇလႆႈၵိၼ်တၢင်းၵိၼ်သင် ထိုင်တီႈမၼ်းၼၢင်းၼႆႉ ၶၢမ်ႇဢမ်ႇလႆႈႁေလႄႈ လူႉသဵင်ႈသၢႆၸႂ်ၵႂႃႇ ဝႃႈၼႆၶႃႈ။ လွင်ႈတၢင်းပိူင်ပဵၼ်ႁူဝ်ယွႆႈယႅမ်ႉမၼ်းၼႆႉတႄႉၵေႃႈ မၼ်းတေမီးၼၢင်းသၢဝ်တႆးၶႃႈၼေႃႈ ၵိူတ်ႇမိူဝ်ႈပီ 2002 မၼ်းၼၢင်းၼႆႉၵေႃႈ လႆႈႁူႉၸၵ်းၵၼ်တင်းၼၢင်းသၢဝ်ႁွင်။ ၼၢင်းသၢဝ်ႁွင်ၼႆႉ ၵိူတ်ႇမိူဝ်ႈပီ 2004 ၶႃႈ။ ၼၢင်းသၢဝ်လီလႄႈ ၼၢင်းသၢဝ်လဵဝ်ၼႆႉၶႃႈၼေႃႈ ၶဝ်ပဵၼ်ၵူၼ်းဝၢၼ်ႈလဵဝ်ၵၼ် မိူၼ်ၸိူင်ႉဝႃႈ ၵူၼ်းဝၢၼ်ႈလဵဝ်ၵၼ် ၵူၼ်းမိူင်းလဵဝ်ၵၼ် ႁဵတ်းၸိူင်ႉၼႆၶႃႈၵႂႃႇ။ ၸိူဝ်းၶဝ်သီႇၵေႃႉၼႆႉၵေႃႈ လႆႈၶၢတ်ႈႁွင်ႈယူႇၸွမ်းၵၼ် တီႈၼႂ်းဝဵင်းၶျၢင်းသျႃးၼႆႉၶႃႈ တင်ႈတႄႇမိူဝ်ႈလိူၼ်ထီႉ 11 ပီ 2020 တေႃႇပေႃးထိုင်လိူၼ်ထီႉ 2 ပီ 2022 ၶႃႈ။ ၸိူဝ်းၶဝ်ၼႆႉတႄႉၵေႃႈ ႁဵတ်းၵၢၼ်ႁပ်ႉၸၢင်ႈၵူႈလွင်ႈလွင်ႈလႄႈ သူင်ႇတၢင်းၵိၼ်တၢင်းယမ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ၼၢင်းသၢဝ်တႆးၼႆႉ ပဵၼ်ၵူၼ်းတီႈၵုမ်းထိင်းတူၺ်းထိုင် ၸိူဝ်းၶဝ် ပေႃးယဝ်ႉၵေႃႈ မီးလွင်ႈၸတ်းၵၢၼ် မိူၼ်ၼင်ႇဝႃႈ လဵၼ်ႈၵၢၼ်တေႃႇၵၢၼ်လွင်ႈၸိူဝ်းၼႆႉပႃး။ ၼၢင်းသၢဝ်လီလႄႈ ၼၢင်းသၢဝ်ႁွင်ၼႆႉ တေလႆႈဝႃႈပဵၼ်ၼီႈပဵၼ်ၶွတ်ႇတင်းၼမ်တင်းလၢႆၶႃႈ။ ၵွပ်ႈၼၼ်လႄႈ ထုၵ်ႇၺႃးတဵၵ်းႁႂ်ႈလူင်းလၢႆးမိုဝ်းသေၵေႃႈ တေလႆႈႁႃငိုၼ်းႁႃတွင်း ပိူဝ်ႈတႃႇၸၢႆႇၼီႈသၢႆႈၼီႈ ႁဵတ်းၸိူင်ႉၼႆၶႃႈဢေႃႈ။ ၼႂ်းၸိူဝ်းၶဝ်သီႇၵေႃႉၼၼ်ႉ ၼၢင်းသၢဝ်တႆးၼႆႉ ပဵၼ်ၵူၼ်းတီႈမီးဢႃႇၼႃႇလိူဝ်သေပိူၼ်ႈၶႃႈ။ ၵူၼ်းတၢင်ႇၵေႃႉ ဢူၺ်းၵေႃႉတၢင်ႇၵေႃႉၼႆႉ ၵႃႈလႆႈႁဵတ်းၸွမ်းၶေႃႈၸီႉသင်ႇမၼ်းၼၢင်း လႄႈ မၼ်းၼၢင်းၵေႃႈ ပဵၼ်ၵူၼ်းတီႈၵုမ်းထိင်းတူၺ်းထိုင် လွင်ႈငိုၼ်းတွင်းၸိူဝ်းၼႆႉတင်းမူတ်းၶႃႈ။ တင်ႈတႄႇပၢႆလိူၼ်ထူၼ်ႈ 1 ပီ 2022 ၼၢင်းသၢဝ်ႁွင်ၼႆႉၵေႃႈ ၵႆႉၵႆႉႁဵတ်းၽိတ်းႁဵတ်းပိူင်ႈၶႃႈၼေႃႈ။ မိူဝ်ႈၽွင်းၵႂႃႇသူင်ႇ တၢင်းၵိၼ်တၢင်းယမ်ႉ ဝႃႈသင်ဝႃႈၸိူဝ်းၼႆႉ ထိုင်တီႈႁဵတ်းႁႂ်ႈလုၵ်ႈၵႃႉၼႆႉ တိူင်ႇလၢတ်ႈၼၼ်ႉၼႃႇၼေႃႈ ဝႃႈ တေလႆႈဝႃႈၸိူင်ႉႁိုဝ် ႁဵတ်းၵၢၼ်ဢမ်ႇလီ ဝႃႈသင်သင်ဝႃႈ ႁဵတ်းၸိူင်ႉၼႆၶႃႈၵွၼ်ႇၼေႃႈ။ ၽိူဝ်ႇဝႃႈပဵၼ်ႁဵတ်းၼႆယဝ်ႉၵေႃႈ ႁဵတ်းႁႂ်ႈဢူၺ်းၵေႃႉဢူၺ်းသေႇမၼ်းၼႆႉ ဢမ်ႇပေႃးၸႂ်သေလႄႈ တူၺ်းႁၼ်ဝႃႈ မၼ်းၼၢင်းၼႆႉ ပဵၼ်ၵူၼ်းႁဵတ်းႁႂ်ႈမီးလွင်ႈဢုပၢတ်ႈဢူႈလႄးၵူၺ်း ၸိူင်ႉၼႆၼၼ်ႉၶႃႈၼႃႇ။ ဢူၺ်းၵေႃႉမၼ်းၼၢင်းၼႆႉၵေႃႈ မႃးႁဵတ်းတီႈမၼ်းၶႃႈၼေႃႈ၊ ႁဵတ်းတီႈၼၢင်းသၢဝ်ႁွင်ၼႆႉၶႃႈ။ မိူၼ်ၸိူင်ႉၼင်ႇဝႃႈ ဢဝ်ပွတ်းလဵၵ်းမႃးထုပ်ႉမႃးတီ မႃး မိူၼ်ၼင်ႇဝႃႈ မႃးႁဵတ်းတီႈ မႃးၼိၵ်ႈၸၢၵ်ႈၼႆႉ တေလႆႈဝႃႈၼႆ ဢဝ်ၼမ်ႉႁွၼ်ႉၼမ်ႉမႆႈၼႆႉ ႁူတ်းသႂ်ႇၸွမ်းတူဝ်ၸွမ်းၶိင်းမၼ်းၼၢင်း၊ ဢဝ်ၼမ်ႉမၼ်းႁွၼ်ႉၼႆႉ လုၵ်ႈသႂ်ႇတိၼ်မိုဝ်းမၼ်းႁႄႉၼႆ ပေႃးယဝ်ႉၵေႃႈ ဢဝ်သၢႆၾႆးဝႃႈႁင်ဝႃႈၸိူဝ်းၼႆႉ မႃးႁတ်းတီႈၶေႃးဝႆႉၼႆၼေႃႈ၊ ပွႆႇႁႂ်ႈမၼ်းၼၢင်းလႆႈၵတ်းသၼ်ႇၸိူင်ႉၼႆလႄႈ ဢိုပ်းဢိုပ်းယၢၵ်ႈယၢၵ်ႈ ပဵၼ်ၶၢဝ်းတၢင်းႁိုင်ၸိူင်ႉၼႆၶႃႈဢေႃႈ။ ပဵၼ်သမ်ႉဝႃႈ ၼၢင်းသၢဝ်ႁွင်ၼႆႉ တေယေႃးၼၼ်ႉၶႃႈၼေႃႈ ဝႃႈ ဢွၼ်ၵႂႃႇႁူင်းယႃဢိတ်းၼိုင်ႈ ဢမ်ႇၼၼ်ၵေႃႈ သူင်ႇတူဝ်ပွၵ်ႈႁိူၼ်းဢိတ်းၼိုင်ႈ ပိူဝ်ႈတႃႇယူတ်းယႃတူဝ်ၸိူင်ႉၼႆ။ ၵူၺ်းၵႃႈဝႃႈ ၼၢင်းသၢဝ်တႆးၼႆႉ ပၢၵ်ႈပႅတ်ႈၵူႈၵမ်းၵမ်းၶႃႈၼေႃႈ၊ ဢမ်ႇယွမ်းႁပ်ႉ ဢမ်ႇယွမ်းဢဝ်လွင်ႈတီႈဢၼ်ၼၢင်းသၢဝ်ႁွင်ၼႆႉ ယွၼ်းတၢင်းၸွႆႈထႅမ်။ လိူဝ်သေၼၼ်ႉၶႃႈၼႃႇ ၼၢင်းသၢဝ်တႆးၼႆႉၵေႃႈ ယိုတ်းၾူၼ်းၼၢင်းသၢဝ်ႁွင် ယဝ်ႉၵေႃႈ ၶင်မၼ်းၼၢင်းဝႆႉတီႈၼႂ်းႁွင်ႈ ပိူဝ်ႈတႃႇႁႄႉၵင်ႈ ဢမ်ႇႁႂ်ႈၼၢင်းသၢဝ်ႁွင်ၼႆႉ တိတ်းတေႃႇၵပ်းသိုပ်ႇ တင်းၵူၼ်းတီႈႁိူၼ်းႁႃႉ ဢူၺ်းၵေႃႉဢူၺ်းသေႇမၼ်းႁႃႉ ၸိူင်ႉၼႆၼၼ်ႉၶႃႈၼႃႇ။ ယွၼ်ႉပိူဝ်ႈဝႃႈ ၼၢင်းသၢဝ်ႁွင်ၼႆႉ ထုၵ်ႇၺႃးၶီႈၼဵၵ်းတဵၵ်းတဵင် ပေႉၵိၼ်ႁၢဝ်ႈႁႅင်းလႄႈ မၼ်းၼၢင်းၼႆႉၵေႃႈ လႆႈမၢတ်ႇၸဵပ်းႁၢဝ်ႈႁႅင်း မၢတ်ႇၸဵပ်းၵႂႃႇ ၸွမ်းတူဝ်ၸွမ်းၶိင်း ၸွမ်းၵွၵ်းႁူဝ် ၸွမ်းၼႃႈ ၸွမ်းတႃ ၸိူဝ်းၼႆႉၶႃႈ။ ယႃၵေႃႈဢမ်ႇလႆႈၵိၼ် ယႃၵေႃႈဢမ်ႇလႆႈတၢင်း ဢမ်ႇလႆႈတႃး ပဵၼ်ၶၢဝ်းတၢင်းႁိုင်လႄႈ ၽိူဝ်ႇဝႃႈထိုင်မႃးၵၢင်ၶိုၼ်းဝၼ်းထီႉ 2 လိူၼ် ၽိူဝ်ႇဝႃႈထိုင်မႃးၵၢင်ၶိုၼ်းဝၼ်းထီႉ 25 လိူၼ်ထီႉ 2 ပီ 2022 ၼၼ်ႉ ၼၢင်းသၢဝ်တႆႈလႄႈ ဢူၺ်းၵေႃႉမၼ်းၼႆႉၵေႃႈ လႆႈဢဝ်မႆႉၽႅၼ်သိုဝ်ႈၼႆႉၶႃႈၼႃႇ မႆႉၽႅၼ်သိုဝ်ႈ ယဝ်ႉၵေႃႈ ပိုၼ်ႉသွၵ်းတိၼ်ၼႆႉ မႃးတွႆႇမႃးထုပ်ႉ ၼၢင်းသၢဝ်ႁွင်ထႅင်ႈၶႃႈ။ ႁဵတ်းၼၼ်ႁဵဝ်ႇလႄႈ ၼၢင်းသၢဝ်ႁွင်မၼ်းၵေႃႈ ဢမ်ႇၶၢမ်ႇလႆႈယဝ်ႉၶႃႈၼေႃႈ မၼ်းၼႃႇၸႂ်ႁႅင်းၼႃႇၼႆသေလႄႈ ၽိူဝ်ႇဝႃႈထိုင်မႃး ၵၢင်ၼႂ်ၸဝ်ႉၸဝ်ႉ မွၵ်ႈ 1 မူင်း ဝၼ်းထီႉ 26 လိူၼ်ထူၼ်ႈ 2 ပီ 2022 ၼၼ်ႉၼႆ ၼၢင်းသၢဝ်ႁွင်ၼႆႉၵေႃႈ လႆႈလူႉသဵင်ႈသၢႆၸႂ်ၵႂႃႇယူႇယဝ်ႉၼႆၶႃႈဢေႃႈ။ သိုပ်ႇၼၼ်ႉ ၼၢင်းသၢဝ်တႆႈ ၼၢင်းသၢဝ်လီ ၼၢင်းသၢဝ်လဵဝ် ၶဝ်သၢမ်ၵေႃႉၼႆႉၵေႃႈ လႆႈဢဝ်ၶၢပ်ႈတူဝ်ၵႂႃႇပွႆႇတူၵ်းတီႈၼမ်ႉႁွင်ႈ ၸိူင်ႉၼႆၶႃႈဢေႃႈ။ ႁဵတ်းလႄႈ ၽိူဝ်ႇဝႃႈထိုင်မႃးဝၼ်းထီႉ 12 လိူၼ်ထူၼ်ႈ 3 ၼႆႉၵေႃႈ မီးၵူၼ်းႁူပ်ႉထူပ်းႁၼ်ၶၢပ်ႈတူဝ်ၼၢင်းသၢဝ်ႁွင် ၸိူင်ႉၼႆၶႃႈ။ ႁဵတ်းၼၼ်ႁဵတ်းလႄႈ ၸဝ်ႈၼႃႈတီႈၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ တႆႇငိူၼ်ႈ မိူၼ်ၼင်ႇဝႃႈ ၽႂ်လႆႈပဵၼ်ၵူၼ်းႁဵတ်းၽိတ်းဝႃႈသင်ဝႃႈ ႁဵတ်းၼႆ လိုၼ်းသုတ်း ၸဝ်ႈၼႃႈတီႈၶဝ်ၼႆႉၵေႃႈ လႆႈႁူႉတူဝ်ၵူၼ်းႁဵတ်းၽိတ်းသေလႄႈ တီႉယွပ်းပၼ်တူတ်ႈတၢမ်ႇၼႆၶႃႈဢေႃႈ။ လႄႈ လုမ်းတႅပ်းတတ်းတြႃးၼႆႉၵေႃႈ လႆႈတႅပ်းတတ်းႁၼ်ဝႃႈ လွင်ႈႁဵတ်းသၢင်ႈၶွင်ၼၢင်းသၢဝ်တႆႈၼႆႉ မၼ်းႁၢဝ်ႈႁႅင်းၼၼ်ႉၼႃႇၼေႃႈ မၼ်းတင်ႈၸႂ်တင်ႈၶေႃး ၶႃႈတူဝ်ၶႃႈၸႂ်ၵူၼ်း ထိုင်တီႈပေႃးလူႉသဵင်ႈသၢႆၸႂ်ၼႆလႄႈ တႅပ်းတတ်းပၼ်တူတ်ႈတၢမ်ႇ ပၼ်တူတ်ႈတၢမ်ႇတၢႆၼႆၶႃႈဢေႃႈ။ လုမ်းတႅပ်းတတ်းတြႃးၶဝ်လႆႈပၼ်တူတ်ႈတၢမ်ႇတၢႆမၼ်းၼၢင်းၵႂႃႇၼႆႉ မိူဝ်ႈဝၼ်းထီႉ 13 လိူၼ်ထူၼ်ႈ 12 ပီ 2024 တီႈပူၼ်ႉမႃးၼၼ်ႉၼႆၶႃႈ။ ၶေႃႈမုၼ်းၼႆႉၶႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇသၼုၵ်ႉ ဢွၵ်ႇဝႆႉၼႆၶႃႈဢေႃႈ။ ဢၼ်ၼႆႉၵေႃႈ မီးၸွတ်ႇမီးၸေးၼႃႇၶႃႈၼေႃႈ။ ၶၢဝ်ႇငၢဝ်းႁူဝ်ၼႆႉတႄႉၵေႃႈ မၼ်းၼႄႁႂ်ႈႁၼ်ဝႃႈ မၼ်းယုမ်ႇၸႂ်ၽႂ်ဢမ်ႇလႆႈၼႆၶႃႈၼေႃႈ။ ၵွပ်ႈၼၼ်လႄႈ ပီႈၼွင်ႉႁဝ်းၶႃႈ တီႈတေႁဵတ်းၵေႃႉၵူၼ်းၶႃႈၼေႃႈ လဵၼ်ႈႁဵတ်းၵေႃႉၵူၼ်းဝႃႈသင်ဝႃႈၸိူဝ်းၼႆႉၼႆၵေႃႈ ႁႂ်ႈလႆႈသတိၶႃႈၼေႃႈ။ ၾင်းၾင်းႁေၵေႃႈ လဵၼ်ႈႁဵတ်းၵေႃႉၼႆၶႃႈၼေႃႈ ၼင်ႇႁိုဝ်တေဢမ်ႇၺႃး ဢူၺ်းၵေႃႉတီႈဢမ်ႇလီဝႃႈသင်ဝႃႈၸိူဝ်းၼၼ်ႉၼႆၶႃႈ။ ယိၼ်းၸူမ်းၵူႈၵေႃႉၶႃႈ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၶႃႈၼေႃႈ။ ၼင်ႇႁိုဝ်ပီႈၼွင်ႉၶႃႈ လႆႈႁပ်ႉထွမ်ႇလႄႈ လႆႈႁပ်ႉႁူႉၵၼ်ၼမ်ၼမ်ၼၼ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၶႃႈၼေႃႈ။ မႂ်ႇသုင်ၶႃႈ။ ဢေႃႈၶႃႈ ၶႅပ်းႁၢင်ႈၼႆႉတႄႉၵေႃႈ ပဵၼ်ၶႅပ်းႁၢင်ႈဢၼ်ၼႄၵိုၵ်းၵပ်းၸွမ်းၵူၺ်းၼႆၶႃႈဢေႃႈ။ မႂ်ႇသုင်ၶႃႈ။